ယဝ်ႉ သူပွႆႇလႃႈ လွတ်ႈမႃး လွတ်ႈမႃး။ လွတ်ႈပႃး ပႆႇႁူႉ။ ၼမ်ႉပၢတ်ႇဢႃႈ ၼမ်ႉပၢတ်ႇ။ ၼမ်ႉပၢတ်ႇဢႃႈ။ ၼမ်ႉပၢတ်ႇ ၸွင်ႇၸိင်ႇ ပၢင်ၽုင်း။ ႁဝ်းယူႇလႄႈ ၼမ်ႉပၢတ်ႇ။ ႁႃး။ ႁဝ်းယူႇပႃႇၵိၼ်မိူင်းလႄႈ ၼႆႉၵေႃႈယူႇတွင်ႇၸိင်ႇလႄႈ။ ၼၼ်ႉယူႇၵႃႈလႂ်။ ပၼ်ႇသႃႇၼႃႇ။ ဢွၼ်ႇဢွၼ်ႇမႃးၼေႃႈ။ ၼွင်ႉပႃႇသႅင်ၼူၼ်းလႄႈၼႃႇ။ ယူႇၼမ်ႉပၢတ်ႇဢႃႈ။ မၼ်းယူႇလႄႈ ယူႇတွင်ႇၸိင်ႇ။ ယူႇတွင်ႇၸိင်ႇၼေႃႈ။ ယူႇတွင်ႇၸိင်ႇ ႁဝ်းၵေႃႈယူႇပႃႇၵိၼ်မိူင်းလႄႈ ႁဝ်းၵေႃႈႁွင်ႉဢၢႆႈပၼ်ႇသႃႇ ၵႂႃႇၸွမ်းႁဝ်းလႄႈ။ မၢၼ်ႈၼမ်ၼမ် မၢၼ်ႈႁဝ်းၼႆႉ တီႈတၢင်းတူၵ်းမၢၼ်ႈ ၼမ်ႉပႃႇလမ်တီႈၼႆႈ ဝူဝ်းပိူၼ်ႈ ဝူဝ်းပိူၼ်ႈမႃး။ သင်ၼႆ။ မႂ်ႇလဵင်ႉ။ ဢဝ်တူဝ်လၢဝ်။ မႂ်ႇလဵင်ႉ။ တူဝ်လဵင်ႉ မႂ်ႇလဵင်ႉ။ လဵင်ႉ။ လႄႈ ၶႅမ်ႉၶႃႈ။ ဢူဝ်ႈ ၸိုင်ႈယဝ်ႉ။ ၼၵ်းၸႃႉၶႃႈ။ ဢဝ်သႂ်ႇၵပ်းၵိၼ်မႃးလႄႈ။ ဢူဝ်ႈ မၼ်းၼႃႇ ပႃးၵပ်းဢၼ်ၼႆႉ ၵရမ်ႇ ဢဝ်ၶႅမ်ႉ။ ယႂ်ႇၸေႇ။ ထၢႆႇ။ ႁႃႉ ႁႃႉ။ မႃးသူႇပႃး လႆႈ။